ႁွတ်ႈထိုင်မႃး ၶၢဝ်းဢွၵ်ႇဝႃႇ လိူၼ် 11 လွင်ႈ 11 ၶမ်ႈ ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းငၢမ်း ဝၼ်းဢၼ်ဢွင်ႇပွႆး ပထၢၼ်ႇလႄႈ ဝၼ်းႁဵတ်းပဵၼ်ပၢင်ပွႆး လူႇတၢၼ်းသၢင်ႇၵၢၼ်း ၶိၼ်းၵထိင်ႇ သၢင်ႇၵၢၼ်းၸေႈလႄႈ ဝၼ်းဢွင်ႇပွႆးပထၢၼ်ႇ ဝၼ်းဢွင်ႇပွႆးလိၵ်ႈၸဝ်ႈဝေႇသၼ်ႇတရႃႇ ဝၼ်းဢွင်ႇပွႆးလိၵ်ႈထမ်းပိတၵ သၢမ်ၵွင်သေလႄႈ ၸင်ႇတင်းမီးတင်းၸဝ်ႈတႃႇၼလူင် ဢၼ်ပဵၼ်ၸဝ်ႈတႃႇၼသၢင်ႇၵၢၼ်းၵထိင်ႇၶိၼ်းလႄႈ ၸဝ်ႈတႃႇၼသၢင်ႇၵၢၼ်းၸေႈ ၸၢႆးဝုၼ်းၵႅဝ်ႈ ၼၢင်းၶမ်းၽွင် ပဵၼ်ငဝ်ႈ ဢွၼ်ႁူဝ်ၼမ်းၼႃႈ ပဵၼ်ၸုမ်းၵေႃႇမတီႇ ၵေႃးမၵဢုၵ်ႉၵထလႄႈ ၸုမ်းၵေႃႇမတီႇပၢင်ပွႆးႁဝ်းၶဝ် လႆႈဢွၼ်ဢဝ် ၽူႈယႂ်ႇၵူၼ်းလူင် ၸိူဝ်းမီးပုၼ်ႈၽွၼ်း ပွၵ်ႉသီႇ ပွၵ်ႉႁႃႈ ပွၵ်ႉႁူၵ်း ၼႂ်းဝဵင်းၵႃလိလႄႈ ႁူမ်ႈပႃး ၸဝ်ႈတႃႇၼ ၸဝ်ႈဝေႇယႃႇဝိၸ တီႈသမ်ႇတီႈၵႆသေ လႆႈမႃးလူႇလႆႈမႃးတၢၼ်း ၼႂ်းပၢင်ပွႆးၼႆႉလႄႈသင် ႁူမ်ႈပႃးတင်း ၸဝ်ႈတႃႇၼ ၶၢမ်ႇတိၼ်ၵျွင်း ႁွင်ႈတိၼ်ဝတ်ႉ ၼႆလႄႈ လူႇတၢၼ်းယၢတ်ႇၼမ်ႉ ဝၼ်းမိူဝ်ႈၼႆႉၼႆႉ ထမ်ႇမပရိသၢတ်ႈႁဝ်းၶဝ် ဢၼ်လႆႈႁဵတ်းမႃး ၵၢၼ်လီၵုသူဝ်ႇ လၢႆသၢၼ်လၢႆပၢၼ် ဝၼ်းမိူဝ်ႈၼႆႉ တင်းမူတ်းတင်းသဵင်ႈၼႆႉ ႁႂ်ႈလႆႈပဵၼ်ဢၼ်ၵုမ်းၵႅမ်ထႅမ်သေ တၵႃႇႁဝ်းၶဝ် ႁႂ်ႈလႆႈလွတ်ႈလႅၼ်ႈပူၼ်ႉသေ ဢပႄႇသီႇပိူင် တေၵႂႃႇၵႃႈပဵၼ် ဢၼိတ်ႉထႃႇယု ၽြႃး တုၵ်ႉၶဝေႇတၼႃႇ ဢုပၢတ်ႈ ဢၼ်ႇတရၢႆႇ ဢၼ်ဢမ်ႇၵျိူၵ်ႈဢမ်ႇလူဝ်ႇ ဢၼ်ဢမ်ႇလီဢမ်ႇမျၢတ်ႈ တင်းမူတ်းတင်းသဵင်ႈသေ ႁႂ်ႈလႆႈဝိၼၢတ်ႈၵၢတ်ႈၵၢင်းယၢၼ် ၵႂႃႇတီႈၵႆၵႆ ၸိူဝ်းၼၼ်ႉသေ ဢဝ်ၵၢၼ်ၼင်ႇၵၢင်ၸႂ် မုင်ႈမွင်းလွင်ႈလီလွင်ႈမျၢတ်ႈ ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် လေႃးၵီႇၵတ်းယဵၼ် လေႃးၵုတ်ႉတရႃႇၵတ်းယဵၼ် လေႃးၵီႇဢုၸႃႇ လေႃးၵုတ်ႉတရႃႇဢုၸႃႇ လေႃးၵီႇပိၺ်ႇၺႃႇ လေႃးၵုတ်ႉတရႃႇပိၺ်ႇၺႃႇ လေႃးၵီႇၶျၢမ်းသႃႇ လေႃးၵုတ်ႉတရႃႇၶျၢမ်းသႃႇ လႆႈလူႇလိူင်ႇၵိၼ်လိူင်ႇ လႆႈလိူဝ်ၵိၼ်လိူဝ်လူႇ လႆႈထၢင်ႇႁၢင်ႈယူႇသဝ်း လွတ်ႈလႅဝ်းငၢႆႈ ၸႂ်လူမ်ၸႂ်ၼိူဝ်သၼ်ႇ ၼႂ်းပၢၼ်တေႃႇသူတေႃႇပၢၼ် တေႃႇပေႃးႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ မိူင်းၶမ်း ဢၼ်ၼိပ်ႉပၢၼ်ႇၼၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈႁေႃၵူႈႁိူၼ်းသေၵမ်းလူၺ်ႈတႃႉၼေႃႈ။ ၸွမ်းၼင်ႇ သြႃႇသမႃး ၸဝ်ႈၵျေးၸူးႁဝ်း ပၼ်ပုၼ်ႈၽွၼ်းႁဝ်းၸဝ်ႈ ႁဝ်းၸဝ်ႈတႄႉၵေႃႈ ပဵၼ်ၸဝ်ႈၶူးၵႃႇလိင်ႇတႃႇၽိပႃႇလႃႇၼႆႉ ၵျွင်းလူင်တိုၼ်းထမ်း မိူင်းၵၢဝ်ႇလူင်တၢင်ႉယၢၼ်း မိူဝ်ႈပူၼ်ႉမႃး 32 ပီၼႆႉၼႆႉ လႆႈပဵၼ်ၸဝ်ႈၶူးယၢမ်ႈယူႇၵႃႈၼႆႉ ပွၵ်ႈၼိုင်ႈၼႆႉ ပူၼ်ႉမႃး 32 ပီၼႃႇ ပဵၼ်တပႄးၸဝ်ႈသြႃႇႁဝ်းၼႆႉ မိူဝ်ႈၼၼ်ႉ ႁဝ်းယဝ်ႉသၼ်ႇလူင်ႁေၵေႃႈ လႆႈမႃးလူႇသဝ်းၵႃႈၼႆႉ ၸဝ်ႈသြႃႇႁဝ်းႁဵတ်းပၼ်ပွႆးယွင်ႈၵုင်ႇႁေၼႆႉ လႆႈၵိၼ်လႆႈသုမ်း ၼဝၵမ်ႇမဝတ်ႉထု ငိုၼ်းတွင်းတၵႃႇၶဝ် လႆႈတုင်းၸိူင်ႉၼႆၼႃႇ ပူၼ်ႉမႃး 32 ပီ မိူဝ်ႈၼၼ်ႉ ႁဝ်းၸဝ်ႈပဵၼ်ၶူးသွၼ်တီႈၵျွင်းပုပ်ႉပႃႇယုင်ႇ ဝဵင်းလွႆၵေႃႇ လႆႈမႃးလူႇသဝ်းၵႃႈၼၼ်ႉၼႆႉ သၢႆသိပ်းဢမ်ႇႁၢႆၼႆႉ တေႃႇထိုင်မိူဝ်ႈလဵဝ်ၵေႃႈ ၶိုၼ်းၶဝ်ႈဢွၵ်ႇ ၶိုၼ်းၶဝ်ႈဢွၵ်ႇၼႆႉ ပဵၼ်သြႃႇသမႃးပႃးၼိုင်ႈ။ ႁဝ်းၸဝ်ႈၵေႃႈ မိူဝ်ႈလဵဝ်ပဵၼ်မုၼ်ၸဝ်ႈယဝ်ႉၼႆႉၵေႃႈ တိုၵ်ႉပဵၼ်ၶူးသွၼ်မိူၼ်တၵႃႇ မိူၼ်ၵျွင်းတၵႃႇၶွၼ်ႇၼွင်ငိုၼ်းၼႆႉယူႇ ပဵၼ်ၸဝ်ႈၸၢင်းၸဝ်ႈၶူးၼႂ်းၵျွင်းၼႆႉယူႇ ပိူဝ်ႈဢဝ်သြႃႇသမႃးဝႃႈၼႃႇ။ ၼႆလႄႈ ၼႂ်းဝၼ်းမိူဝ်ႈၼႆႉ ယူႇတီႈသြႃႇသမႃးႁဝ်းဝႃႈၼႆႉ ႁႂ်ႈလႆႈၶိုၼ်းပိုၼ်ၽႄႈပၼ်တၢင်းႁူႉ ၼႂ်းထမ်ႇမတြႃး ၵႂၢမ်းတြႃး ထမ်ႇမၵထႃႇၼႆႉ လၢတ်ႈလွင်ႈတြႃး ႁႂ်ႈတၵႃႇၶဝ် ၸဝ်ႈတႃႇၼ ပေႃးပဵၼ်ဢၼုမေႃးတၼႃႇၵၼ်ႇထႃႇ လွင်ႈႁူမ်ၸူမ်း ၼႂ်းၸႂ်ဢၼ်လႆႈႁဵတ်းၵၢၼ်ၵုသူဝ်ႇၸိူဝ်းၼႆႉၼႆလႄႈ ၸဝ်ႈႁဝ်းတေမဵတ်ႉတႃႇတြႃးပၼ်ဝၼ်းမိူဝ်ႈၼႆႉၼႆႉ တေသႂ်ႇၸိုဝ်ႈတြႃးဝႃႈ ၵုင်ႇမုၼ်သႃႇသၼႃႇသၢမ်ပိူင်ၼႆႉ။ ၵုင်ႇမုၼ်သႃႇသၼႃႇမီးလၢႆပိူင် ၵုင်ႇမုၼ်သႃႇသၼႃႇသၢမ်ပိူင်ၼႆႉ ပေႃးၵုင်ႇမုၼ်သႃႇသၼႃႇဝႃႈတႄႉၵေႃႈ မီးၼမ်ၼႃႇ ၵူၺ်းၵႃႈဝႃႈ တႃႇၸဝ်ႈတေလိူၵ်ႈလတ်းထတ်းဢဝ် ႁဵတ်းတီႈၵမ်ႉတီႈယၼ်ႁေ ႁေႃးပၼ်ႁႂ်ႈပေႃးပဵၼ်တြႃးတၵႃႇၶဝ်ဝၼ်းမိူဝ်ႈၼႆႉ တေဢဝ်ၵုင်ႇမုၼ်သၢမ်ပိူင်ၼႆႉႁေ မဵတ်ႉတႃႇပၼ်ၼႆႉ ႁႂ်ႈလႆႈတွင်းဝႆႉၸိူင်ႉၼႆၼႃႇ။ ဢေႃႈ ဝၼ်းမိူဝ်ႈၼႆႉၼႆႉ သူႁဝ်းပႆႇလၢတ်ႈလွင်ႈၵုင်ႇမုၼ်သႃႇသၼႃႇသၢမ်ပိူင်ၼႆႉၼႆႉ ဝၼ်းမိူဝ်ႈၼႆႉပဵၼ်လိူၼ် 11 လွင်ႈ 11 ၶမ်ႈၼႆႉၼႆႉ ၸိုဝ်ႈႁူဝ်ၶေႃႈဢၼ်ဢွၵ်ႇႁႅင်းႁႅင်းၼႆႉ ၵၢၼ်လူႇတၢၼ်းဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းလူႇတၢၼ်းသၢင်ႇၵၢၼ်းၵထိၼႃႇၼႆႉ သၢင်ႇၵၢၼ်းၵထိင်ႇၼႆႉဝႃႈၼႃႇ။ လိူဝ်သေၼႆႉယဝ်ႉၼႆႉ ၸွမ်းၼင်ႇဢၸိၼ်ႇဢလႃႇ ဢၼ်ယၢမ်ႈႁဵတ်းမႃး ၽိင်ႈယၢမ်ႈႁဵတ်းမႃး ၶၢဝ်းတၢင်း 44 ပီၼႆႉ 44 ပွၵ်ႈ ပွႆးႁေႃးပထၢၼ်းၼႆႉဝႃႈၼႃႇ။ ၸဝ်ႈသြႃႇ ပုင်ႇၶေႃႈၵႂၢမ်းၼႆႉ ႁဝ်းၸဝ်ႈဝႃႈ မိူဝ်ႈၵႆႈၼႆႉ ၸဝ်ႈသြႃႇၼင်ႈၵျွင်းၼႆႉ ႁိုင်ဝႃႈ 45 ပီၼႆႉဝႃႈ ပဵၼ်သြႃႇတၵႃႇၵၼ်မႃး 45 ပီယဝ်ႉ တင်းတၵႃႇၶဝ်ၸိူဝ်းၼႆႉၼႆႉ 45 ပီၼႆႉ ၸွင်ႇဢေႇႁႃႉ တၵႃႇၶဝ် ဢေႇယဝ်ႉ လႆႈပဵၼ်သြႃႇတၵႃႇၵၼ်မႃး 45 ပီ ၸွင်ႇၸူမ်း ဢေႃႈ လႆႈဝႃႈ မီးၵုင်ႇမီးမုၼ် ႁူမ်ႈၵၼ် ႁဵတ်းပဵၼ်ၵၢၼ်ဢၼ်မီးၵုင်ႇမုၼ် ၵၢၼ်သႃႇသၼႃႇ ၵၢၼ်ၵတ်းၵၢၼ်ယဵၼ် ၵၢၼ်ဢၼ်လွတ်ႈၽေးၶဵၼ် ၼႂ်းၸၢတ်ႈၼႂ်းပၢၼ်ႁဝ်းတႄႉတႄႉဝႃႈဝႃႈယဝ်ႉၼႆ ၶၢဝ်းတၢင်း ၸဝ်ႈသြႃႇလူင်ႁဝ်း ၼင်ႈၵျွင်းၼွင်ငိုၼ်း 45 ပီ ပွႆးပထၢၼ်းၼႆႉသမ်ႉ ပဵၼ်ပွၵ်ႈၵမ်း 44 ၼႃႇ ပွၵ်ႈၵမ်းၵႃႈႁိုဝ် 44 ပေႃးၸိူဝ်းပႆႇတွင်းၵေႃႈတွင်း ၸိူဝ်းပႆႇႁူႉၵေႃႈတွင်းၵႂႃႇ ၸိူဝ်းႁူႉၵေႃႈ ၸိူဝ်းတွင်းၵေႃႈ သိုပ်ႇတွင်းထႅင်ႈၼႆၼႃႇ။ 44 ပီၼႆႉ ၸွင်ႇဢေႇႁႃႉ ဢေႇယဝ်ႉ တၵႃႇၶဝ်လႆႈမႃးပဵၼ်သတ်ႉထႃး မၼ်းၵေႃႈ လီၸႂ်လီၶေႃးၸွမ်းတႄႉတႄႉဝႃႈဝႃႈၼႃႇ။ ၼႆလႄႈ ဝၼ်းမိူဝ်ႈၼႆႉ ၶႂ်ႈလၢတ်ႈဝႃႈ ပဵၼ်ဝၼ်းပွႆးၵထိင်ႇၼႆႉ။ ၵဵဝ်ႇလူၺ်ႈသၢင်ႇၵၢၼ်းၵထိင်ႇၼႆႉသမ်ႉၼႆ ၽြႃးပဵၼ်ၸဝ်ႈၵေႃႈႁေႃးဝႆႉယူႇ သီႇလၵထေႇ ၵထိယတေႇတိ ၵထိၼင်ႇ ပုတ်ႉထႃႇတေႇႁိ တင်ႈတႄႇဢဝ် ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၵႂႃႇလႄႈ ၵူၼ်းထွတ်ႈၵူၼ်းမျၢတ်ႈၵူၼ်းလီၶဝ် ၸိူဝ်းၼႆႉ သီႇလၵတေႇ ၵထိယတေႇၼႆႉ မေႃယွင်ႈဢၢမ်းဢဝ်ၵုင်ႇမုၼ် ၸင်ႇႁွင်ႉဝႃႈ ဢိတိတသမႃႇ ၵထိၼင်ႇၼႆႉ ၵွပ်ႈပိူဝ်ႈၼၼ်လႄႈ ၸင်ႇႁွင်ႉဝႃႈ ၵထိၼၵထိင်ႇၼႆဝႃႇ။ ပိူၼ်ႈလၢတ်ႈလွင်ႈၵထိင်ႇၼႆ ဝၼ်းမိူဝ်ႈၼႆႉၼႆႉ ၸဝ်ႈသြႃႇလူင်ႁဝ်းလၢတ်ႈဝႃႈၼႆ ၸဝ်ႈတႃႇၼ မၼ်းပဵၼ်ၸၢႆးဝုၼ်းၵႅဝ်ႈၼၢင်းၶမ်းၽွင် ၵွပ်ႈပိူဝ်ႈၶဝ်မီးၵၢၼ်လႄႈ သၢင်ႇၵၢၼ်းၵထိင်ႇၶိုၼ်းတႄႉ ပဵၼ်တႄႉပဵၼ်ယူႇ ၵူၺ်းၵႃႈဝႃႈ ႁဝ်းၶိုၼ်းၵႂႃႇယဝ်ႉ ႁဝ်းလူႇၵႂႃႇယဝ်ႉ ၼႆဝႃႇၼႃႇ။ ၶိုၼ်းလူႇၵႂႃႇ ၵၢပ်ႈလူႇတၢၼ်းၵထိင်ႇၶိုၼ်းၵႂႃႇ မိူဝ်ႈဝၼ်းလိူၼ် 11 လွင်ႈ 1 ၶမ်ႈၼႆႉ မိူဝ်ႈဝၼ်းလႂ်ၵေႃႈ လိူၼ် 11 လွင်ႈ 1 ၶမ်ႈ ၼႆႉၵေႃႈ ႁဝ်းပဵၼ်သြႃႇတၵႃႇ ဢၼ်ၵၢၼ်ၵျွင်းၽွင်သႅင် ႁူမ်ႈၵျွင်းႁူမ်ႈၵၢၼ်ၵုသူဝ်ႇၵၼ် လူဝ်ႇႁူမ်ၸူမ်းၸွမ်း လူဝ်ႇႁူႉတီႈပွင်ႇမၼ်းၸွမ်း။ ၼႂ်းလိၵ်ႈပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈဝႃႈဝႆႉ ၵၢၼ်ၵထိင်ႇၶိုၼ်းၼႆႉ ဝၼ်းမၼ်းမီး 30 ဝႃႈ ပုတ်ႉထမုၼ်ၶမ်း ၽြႃးပဵၼ်ၸဝ်ႈ ဢၼုၺၢတ်ႈပၼ်ၶႂၢင်ႉၼႆႉၼႃႇ ဝၼ်းလူႇတၢၼ်းသၢင်ႇၵၢၼ်းၼႆႉ မီး 30 ဝၼ်း မီးလၢႆဝၼ်း 30 ဝၼ်းသေတႃႉၼႆႉ ၽြႃးပဵၼ်ၸဝ်ႈၼႆႉ ၼိုင်ႈၵျွင်းၼႆႉ မီးဢၶႂၢင်ႉဢယေး မီးသုၼ်ႇလႆႈသုၼ်ႇပဵၼ်ၼႆႉ 1 ဝၼ်းၵူၺ်းဝႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ တီႈၵျွင်းႁဝ်းသြႃႇတၵႃႇ ၵျွင်းသီရိမင်ႇၵလႃႇ ၼွင်ငိုၼ်းၼႆႉ တိုၵ်ႉသွၼ်လိၵ်ႈၼႆႉၼႆႉ ႁဝ်းလူႇတၢၼ်းဝၼ်းလိူၼ် 11 လွင်ႈ 1 ၶမ်ႈယဝ်ႉလႄႈၼႆႉ ဝၼ်းမိူဝ်ႈၼႆႉ ပေႃးၼၼ် ပဵၼ်ဝၼ်းၵထိင်ႇၶိုၼ်းထႅင်ႈႁႃႉၼႃႇ။ ဝၼ်းၵထိင်ႇၶိုၼ်းတႄႉ ဢမ်ႇၸႂ်ႈယဝ်ႉ လူႇယဝ်ႉ။ မိူဝ်ႈၼႆႉပဵၼ်ဝၼ်းလူႇသၢင်ႇၵၢၼ်းၸေႇၼႆႉ တေလႆႈပွင်ႇၸႂ်ၸိူင်ႉၼႆၼႃႇ။ ဝၼ်းယၢတ်ႇၼမ်ႉသၢင်ႇၵၢၼ်းၵထိင်ႇၶိုၼ်း ဢၼ်တႃႇတင်းၼမ်တႄႉ ၵွပ်ႈပိူဝ်ႈပႆႇႁူႉၵၼ်ၼႆၼႆႉ ၼႂ်းလိၵ်ႈၼႆႉမၼ်းဝႃႈ သပရိဝႃႇရံ ဢိမံ ၵထိၼၸီဝရံ သပရိဝႃႇရံ ဢၶျၢင်ႇယၼ်ႇၼိတၵႂႃႇ ၼႆၼႆႉပွင်ႇဝႃႈ တင်းၶူဝ်းလူႇတၢၼ်း ဢၼ်ဢုမ်ႇလွမ်ႉသွမ်းၶၢင်ႈ ဢၼ်ပဵၼ်သၢင်ႇၵၢၼ်း ၸဝ်ႈသၢင်ႇၸဝ်ႈၸၢင်းၶဝ်လႄႈ ၶူဝ်းလူႇတၢၼ်း ပိတ်ႉၸေးသီႇပိူင် ပတ်ႉၸယႃႇၼုၵ်ႉၵႁ ၸိူဝ်းၼႆႉ ဢိမံ ၵထိၼၸီဝရံ ဢၼ်ပဵၼ်သၢင်ႇၵၢၼ်းၵထိင်ႇၼႆႉၼႆလႄႈ သၢင်ႇၵၢၼ်းၵထိင်ႇ တီႈႁဝ်းလူႇတၢၼ်းၵႂႃႇယဝ်ႉ။ ၵူၺ်းၵႃႈဝႃႈ သပရိဝႃႇရံ ဢၼ်ပဵၼ်ၶူဝ်းဢုမ်ႇလွမ်ႉသွမ်းၶၢင်ႈမၼ်းၼႆႉ ႁဝ်းယၢတ်ႇၼမ်ႉမိူဝ်ႈၼႆႉ ႁဝ်းတေလူႇတၢၼ်းမိူဝ်ႈၼႆႉၼႆ သင်ႇၶႃႇၼႂ်းၵျွင်းၼႆႉ မီး 200 ပၢႆဝႃႈ မီးၵႃႈႁိုဝ်ၵေႃႈ 200 ပၢႆ ပႃးပွင်းမၼ်းမီး 200 ပၢႆ။ တၵႃႇႁဝ်းၶဝ် လီႁူမ်ၸူမ်းတႄႉတႄႉဝႃႈဝႃႈ ႁဝ်းလႆႈပဵၼ်တၵႃႇ ဢၼ်မီးသင်ႇၶႃႇၼမ်ၼမ် ၸွင်ႇၸူမ်းႁႃႉ ဢမ်ႇၸူမ်း။ ပဵၼ်သင်ႇၶႃႇၸိူဝ်းၼႆႉယဝ်ႉ တေပဵၼ်ၼေႃႇ တႅၼ်းၶိူဝ်း တႃႇတေမႃးပုတ်ႈတႅၼ်းတၢင် ၶေႃႈၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈ ဢဝ်မႃးႁေႃးပၼ်ႁဝ်း ၵွပ်ႈပိူဝ်ႈၼၼ်လႄႈ သင်ႇၶႃႇၶဝ်ၸဝ်ႈၼႆႉ မီးၵုင်ႇမုၼ်ၼႃႇ။ သင်ဝႃႈ ၵႂၢမ်းပၼ်ၽွၼ်းႁဝ်း ႁေႃးပၼ်တၵႃႇၶဝ် မိူဝ်ႈၵႆႈ သင်ႇၶမ်ႇၼိၵ်ႉသႃႇယ ပုတ်ႉထေႃးၸ ထမ်ႇမေႃးၸ သႃႇထုၺႃႇယရေႇ ၼႆႉ တၵႃႇႁဝ်း သြႃႇတၵႃႇတင်းသဵင်ႈၼႆႉ ႁဝ်းလႆႈပိုင်ႈဢိင် သင်ႇၶႃႇပၢၼ်သီႇပၢၼ်ႁေ ႁဝ်းလႆႈႁူႉၸၵ်း ၵွပ်ႈပိူဝ်ႈၶဝ်ႁေႃးပၼ်ႁဝ်းလႄႈ ႁဝ်းလႆႈပွင်ႇလွင်ႈၽြႃးပဵၼ်ၸဝ်ႈ ႁဝ်းလႆႈႁူႉၸၵ်းပွင်ႇၸႂ်လွင်ႈတြႃးထမ်းၸဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမီးၵုင်ႇမုၼ်ၼမ်တႄႉတႄႉ သင်ႇၶႃႇၼႆႉ မီးၵုင်ႇမုၼ်ၼမ်ၼိူဝ်တၵႃႇ ႁဝ်းလႆႈလူႇတၢၼ်း ဢၼ်ဢုမ်ႇလွမ်ႉသွမ်းၶၢင်ႈ သၢင်ႇၵၢၼ်းၵထိင်ႇၼႆႉ ၶူဝ်းလူႇတၢၼ်းႁဝ်းၼႆႉ ဢၵျူဝ်းၵထိင်ႇႁႃႈပႃးၵေႃႈ ႁဝ်းလႆႈၼႆ ႁႂ်ႈလႆႈပွင်ႇၸႂ်ၸိူင်ႉၼႆ။ ၵထိင်ႇဢၼ်ဝႃႈၼႆႉ ၵွပ်ႈပိူဝ်ႈပဵၼ်ဢၼ်မျၢတ်ႈၼႃႇၼႆ မၼ်းမီးဢၼ်ဢုမ်ႇလွမ်ႉၸွမ်းၶၢင်ႈ။ ပေႃးဝႃႈပဵၼ်ၵူၼ်းလူင် ၽူႈယႂ်ႇၵူၼ်းလူင်ၼိုင်ႈၵေႃႉၼႆ ဢၶျၢၼ်ႇယၢၼ်ႇ လုၵ်ႈၼွင်ႉတပႄးၼႆႉၼမ် မိူၼ်ၸိူင်ႉၸဝ်ႈသြႃႇလူင်ႁဝ်းၼႆႉ ပဵၼ်ၸဝ်ႈသြႃႇလူင်ၼိုင်ႈပႃးၼႆ လုၵ်ႈၼွင်ႉတပႄး သင်ႇၶႃႇမီး 200 ပၢႆဝႃႈ မီးလၢႆပၢၵ်ႇၵေႃႈ ၼႆႉၵေႃႈမိူၼ်ၼၼ်ယဝ်ႉ။ သၢင်ႇၵၢၼ်းၵထိင်ႇလႄႈ သၢင်ႇၵၢၼ်းၸေႇၼႆႉ မၼ်းမိူၼ်ၼၼ် သၽေႃးမၼ်းမိူၼ်ၼၼ်။ ၼႆႉႁႂ်ႈတၵႃႇၶဝ်လႆႈႁၢၼ်ႉၸႂ်လႆႈယွၼ်းလၢတ်ႈပၼ် မွၵ်ႈၵႃႈၼႆႉၼိုင်ႈ ၵဵဝ်ႇလူၺ်ႈၵထိင်ႇ ဢၵျူဝ်းမၼ်းမီးႁႃႈပႃး။ ၼႆႉတၵႃႇၶဝ်ယၢမ်ႈထွမ်ႇမႃးၵူႈပီဢႃႈ။ ႁဝ်းလၢတ်ႈမွၵ်ႈၼႆႉၼိုင်ႈ သၢင်ႇၵၢၼ်းၼႆႉ သၢင်ႇၵၢၼ်းၵထိင်ႇၼႆႉ မၼ်းပဵၼ်ၵၢၼ်ဢၼ်ၽြႃးပဵၼ်ၸဝ်ႈ ဢဝ်တင်းၺၢၼ်ႇသပိင်ႇၺုတ မုင်ႈႁၼ်ႁေ ပဵၼ်ဢၼ်လီယွင်ႈဢၢမ်း ၵွပ်ႈပိူဝ်ႈၸဝ်ႈရႁၢၼ်းသင်ႇၶႃႇၶဝ် ၶဝ်ႈဝႃႇပုရိမဝႃႇႁေ ဢွၵ်ႇဝႃႇ ၶဝ်ႈဝႃႇတဵမ်တဵမ် ဢွၵ်ႇဝႃႇငၢႆႈငၢႆႈ ၼႂ်း 3 လိူၼ်လႄႈၼႆႉ ဢၼ်လႆႈလူႇတၢၼ်းၵႂႃႇၼႆႉ ႁႂ်ႈႁူမ်ၸူမ်းၸွမ်း ၵၢၼ်လွင်ႈၵထိင်ႇၼႆႉသေၵမ်းၼႆႉ တၵႃႇၶဝ်ၸွင်ႇၸူမ်း ဢေႃႈ ႁႂ်ႈလႆႈ သႃႇထု သၢမ်ၵမ်း ႁဝ်းသိုပ်ႇႁေႃးထႅင်ႈၼႃႇ။ သႃႇထု သႃႇထု သႃႇထု။ ၵမ်းၼႆႉ ႁဝ်းတေႁေႃးလၢတ်ႈလွင်ႈပထၢၼ်းဢိတ်းၼိုင်ႈၼႃႇ။ ႁဝ်းဢၢၼ်းႁေႃးဢိတ်းၼိုင်ႈၼႆၵေႃႈ ၵႂႃႇ 10 မိၼိတ်ႉယဝ်ႉၼႃႇ။ ဢေႃႈ ၵမ်းၼႆႉ ပထၢၼ်းၼႆႉၼႆႉ တၵႃႇၶဝ် ႁေႃးပထၢၼ်း ပူႇၸေႃႇပထၢၼ်း သွင်ပႃး ဢမ်ႇပႃး။ ပထၢၼ်းၼႆႉ ပွၵ်ႈၵမ်းမီး 44 ယဝ်ႉၼႆဝႃႈ တၵႃႇၶဝ်လႆႈႁဵတ်း မီး 44 ယဝ်ႉၼႆ။ ၸဝ်ႈသြႃႇလူင်ႁဝ်း ဢွၼ်တၵႃႇႁႄၼႆ သြႃႇတၵႃႇႁႄ တင်းၵေႃးပၵဢုၵ်ႉၵထႁႄ ၽူႈယႂ်ႇၵူၼ်းလူင် ၸိူဝ်းဢၼ်မီးပုၼ်ႈၽွၼ်းႁႄ ဢွၼ်ၵၼ်ႁဵတ်းမႃး ပၢင်ပွႆးသုတ်ႇမုၼ်းႁေႃးပထၢၼ်း ႁႂ်ႈပေႃးပဵၼ် သူပ်းလီသူပ်းမျၢတ်ႈ ၵူၼ်းဢၼ်ႁေႃးမၼ်းၵေႃႈ ၵူၼ်းဢၼ်ထွမ်ႇမၼ်းၵေႃႈ ႁႂ်ႈပေႃးပဵၼ် ႁူလီႁူမျၢတ်ႈ။ ၵူၼ်းဢၼ်လူႇတၢၼ်းမၼ်းၵေႃႈ ႁႂ်ႈပေႃးပဵၼ် တႃႇၼလီ တႃႇၼမျၢတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၶၢဝ်းတၢင်း 44 ပီၼႆႉ မၼ်းလုတ်းသေပွၵ်ႈဝႃႈၼႆၼႃႇ။ ဢၼ်ၼႆႉ ႁေႃးပထၢၼ်း 5 ဝၼ်း။ ၵမ်းၼႆႉ ပေႃးႁဝ်းမႃးၶုၵ်းၶူၼ်ႉဝူၼ်ႉတူၺ်း ပထၢၼ်းဢၼ်ဝႃႈၼႆႉ ၽြႃးပဵၼ်ၸဝ်ႈႁဝ်း မိူဝ်းႁေႃးပၼ်မႄႈမၼ်းၸဝ်ႈ မိူင်းၽီႁႄ လူင်းမႃးမိူင်းၵူၼ်း ၶိုၼ်းမိူဝ်ႈလိူၼ် 11 မူၼ်းၼၼ်ႉၼႆ ပေႃးႁဝ်းမႃးတူၺ်းၸိူင်ႉၼႆၼႆ ႁဝ်းလီတွင်းၼႆႉ မီးသွင်ၶေႃႈ မီးလၢႆၶေႃႈ။ သွင်ၶေႃႈ သွင်ၶေႃႈၼႆႉ ကတိန်ႇၺုတ ကတဝေႇ ကျေးဇူးရှိခြင်း၊ ကတဝေႇတီႇ ကျေးဇူးသိခြင်း။ ၵႂၢမ်းမၢၼ်ႈတေဝႃႈၼႃႇ ကတိန်ႇၺုတၼႆႉ မႄႈၽြႃးပဵၼ်ၸဝ်ႈ ၵိူတ်ႇပၼ်ၽြႃးပဵၼ်ၸဝ်ႈပဵၼ်ၵူၼ်းၼႆႉ မီးၵျေးၸူးဢေႃႈ။ ဢူႈမႄႈၼႆႉ မီးၵျေးၸူးၼိူဝ်လုၵ်ႈလၢင်းၵူႈၵေႃႉ ၸွင်ႇမီးႁႃႉ ဢမ်ႇမီး။ ၵႃႈပဵၼ်လုၵ်ႈလၢင်း ၵႃႈပဵၼ်ၵူၼ်းဢၼ်ဝႃႈၼႆႉ တိုၼ်းမီးဢူႈမႄႈၵူႈၵေႃႉဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ ၵႃႈပဵၼ်ၵူၼ်းၵူႈၵေႃႉတႄႉ ဢမ်ႇမီးလုၵ်ႈလႆႈၵူႈၵေႃႉ ၸွင်ႇၸႂ်ႈဢမ်ႇၸႂ်ႈ။ တူၺ်းလႄႈ မိူၼ်ၸိူင်ႉ သြႃႇၸဝ်ႈသင်ႇၶႃႇၸဝ်ႈၶဝ်ၸိူဝ်းၼႆႉ တေၼႃႈႁေႃပေႃႈႁိူၼ်းၼေႃႈ ပေႃႈမႄႈတႄႉၶဝ်မီး ၵူၺ်းၶဝ်ဢမ်ႇမီးလုၵ်ႈၵူႈၵေႃႉ ၸွင်ႇၸႂ်ႈ။ ဢၼ်ၼႆႉ ၶႂ်ႈလၢတ်ႈဝႃႈ မၼ်းမီးၵုင်ႇမုၼ်ၵျေးၸူး မီးမႃးတီႈၼိူဝ်လုၵ်ႈလၢင်း ဢၼ်ပဵၼ်ၽြႃးပဵၼ်ၸဝ်ႈလႄႈၼႆ မႄႈၽြႃးပဵၼ်ၸဝ်ႈၼႆႉ တၢႆပဵၼ်ၶုၼ်ၽီမိူင်းၽီႁႄ တၢႆၼႂ်းၽဝ မႄႈၽြႃးပဵၼ်ၸဝ်ႈမိူင်းၵူၼ်းႁႄၵေႃႈ မိူဝ်းပဵၼ်ၶုၼ်ၽီလႄႈၼႆ ၽြႃးပဵၼ်ၸဝ်ႈမိူဝ်းႁေႃးတြႃးပၼ်မိူင်းၽီႁႄ 3 လိူၼ်တဵမ်တဵမ်ႁႄ ၶိုၼ်ႈမႃးမိူင်းၵူၼ်း ဝၼ်းလိူၼ် 11 မူၼ်း ႁဝ်းယိူင်းသူးၸိူဝ်းၼၼ်ႉႁႄလႄႈ ႁဵတ်းပွႆးဢၽိထမ်ႇမႃႇ ႁဵတ်းပွႆးႁေႃးပထၢၼ်းၼႆႉ ၼႂ်းလိၵ်ႈၼႆႉဝႃႈၸိူင်ႉၼႆၵမ်ႈၼမ်။ ၵူၺ်းၵႃႈ ၼႂ်းၼႆႉတႄႉ ၼင်ႇႁိုဝ် သၢႆငၢႆ ၶၢဝ်းယၢမ်း ၼႃႈၵၢၼ် ၼႃႈၵျွင်းႁဝ်း ဢၼ်လႆႈႁၢင်ႈႁႅၼ်းၼႆႉ ႁူမ်ႈၵၼ်ၼႆႉ ႁႂ်ႈမၼ်းပေႃးငၢႆႈၼႆတႄႉၵေႃႈ ႁဵတ်းပဵၼ် ပွႆးႁေႃးပထၢၼ်းၼႆႉ လိူၼ် 11 လွင်ႈ 2 ၶမ်ႈ တႄႇၵူႈပီၼႆႉ ၸဝ်ႈသြႃႇလူင်ႁဝ်းဝႃႈၼႆ။ ဝၼ်းမၼ်းဢမ်ႇမႅၼ်ႈသေတႃႉ ယိူင်းဢၢၼ်းႁဝ်းၼႆႉ ပဵၼ်ယိူင်းဢၢၼ်းတွပ်ႇၵျေးၸူးဝႃႈ။ ယိူင်းဢၢၼ်းသင်ၵေႃႈ မၼ်းပဵၼ်ၵၢၼ်တွပ်ႇၵျေးၸူးဝႃႈ။ ၵၢၼ်ႁေႃးပထၢၼ်းၼႆႉ တွပ်ႇၵျေးၸူးၽႂ်ၼႆ ႁဝ်းယိူင်းၸူး ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ တွပ်ႇၵျေးၸူးမႄႈဝႃႈ။ ၽြႃးပဵၼ်ၸဝ်ႈ တွပ်ႇၵျေးၸူးၽႂ် တွပ်ႇၵျေးၸူးမႄႈမၼ်းႁႄၼႆ ၸိူဝ်းပဵၼ်ထမ်ႇမပရိသတ်ႈ ဢၼ်ဢဝ်ၸႂ်လီၸႂ်ငၢမ်းႁႄ မႃးႁူမ်ႈႁဵတ်းႁူမ်ႈသၢင်ႈၵေႃႈ လႆႈၵုသူဝ်ႇၼမ်ၼမ်။ မိူၼ်ၸိူင်ႉတၵႃႇၶဝ်ၼႆႉၵေႃႈ လႆႈထွမ်ႇဢဝ်ၶေႃႈသင်ႇသွၼ် ဢွၼ်လီ ၶေႃႈတိုၵ်းသူၼ်း သြႃႇၸဝ်ႈလူင်ႁဝ်းႁႄ ၶေႃႈတိုၵ်းသူၼ်း ၵေႃႇပၵႁဝ်းၶဝ် ၵေႃႇမတီႇပၢင်ပွႆးႁဝ်းၶဝ် ၽူႈယႂ်ႇၵူၼ်းလူင်ႁဝ်းၶဝ် ဢွၼ်ႁဵတ်းဢွၼ်သၢင်ႈႁႄ မႃးလူႇမႃးတၢၼ်း တင်းယႂ်ႇတင်းၼမ် ၸွင်ႇမႃးႁႃႉ ဢမ်ႇမႃး။ ဢၼ်ၼႆႉၵေႃႈဝႃႈ ႁဝ်းပဵၼ်ၵၢၼ်တွပ်ႇၵျေးၸူးမူတ်းမူတ်းယဝ်ႉၼႆ။ ႁဝ်းမီးပေႃႈ ႁဝ်းမီးမႄႈ၊ မၢင်ၸိူဝ်း ႁဝ်းဢမ်ႇမီးပေႃႈ ႁဝ်းဢမ်ႇမီးမႄႈယဝ်ႉ။ ၵူၺ်းၵႃႈဝႃႈ ၵူၼ်းၼႂ်းမိူင်းၵူၼ်းၼႆႉ ဢၼ်ပဵၼ်ပၢၼ်ပေႃႈပၢၼ်မႄႈႁဝ်းၼႆႉ တိုၵ်ႉမီး ၸွင်ႇမီးႁႃႉ ဢမ်ႇမီး။ ႁဝ်းဢမ်ႇမီးပေႃႈမႄႈၵေႃႈ ႁဝ်းမေႃၼပ်ႉယမ် ဢၼ်ပဵၼ်ပၢၼ်ပေႃႈမႄႈႁဝ်း ပၢၼ်ပူႇပၢၼ်ၼၢႆးႁဝ်း ၼႆႉၵေႃႈပဵၼ်ၵၢၼ်တွပ်ႇၵျေးၸူး။ ၵၢၼ်ႁေႃးပထၢၼ်းၼႆႉ တၵႃႇႁဝ်းၶဝ် တေလႆႈပွင်ႇၸႂ်ဝႃႈ ပဵၼ်ၵၢၼ်ႁူႉၵျေးၸူး ၵၢၼ်တွပ်ႇၵျေးၸူးၼႆႉ မွၵ်ႈၼႆႉၼိုင်ႈၼေႃႈ။ ဢေႃႈ ၼႆႉၵေႃႈလႆႈဢေႃႈ။ ၼႂ်းလွင်ႈႁေႃးပထၢၼ်းၼႆႉ ႁေႃးပထၢၼ်းၼႆႉၼႆႉ ႁႂ်ႈႁဝ်းမီးၺၢၼ်ႇ ႁႂ်ႈႁဝ်းမီးတၢင်းၵတ်းယဵၼ် ႁႂ်ႈႁဝ်းပဵၼ်ၵူၼ်းလီၵူၼ်းငၢမ်း။ မၼ်းၵေႃႈပဵၼ်တြႃးဢၼ်ထွတ်ႈဢၼ်မျၢတ်ႈ ၽြႃးပဵၼ်ၸဝ်ႈႁေႃးဝႆႉပၼ်ႁႄ ႁႂ်ႈႁူႉသၽေႃးတြႃးၼႆႉ ၵုသလထမ်ႇမ ဢၵုသလထမ်ႇမ ဢပျႃႇၵတထမ်ႇမၼႆႉ ၵုသူဝ်ႇ ဢၵုသူဝ်ႇ ဢပျႃႇၵတၼႆႉ ဢၼ်မေႃပၼ်ဢၵျူဝ်း တၢင်းလီတၢင်းႁၢႆႉၼႆႉ ၽြႃးပဵၼ်ၸဝ်ႈတေၵႂႃႇၸိူဝ်းၼႆႉၼႆႉ ႁေႃးဝႆႉၼႂ်းဢၽိထမ်ႇမပိတၵတ်ႈ ပထၢၼ်းတြႃးၸဝ်ႈႁႃႈၵျၢမ်းၼႆႉ ဝႃႈႁိုဝ်ၵေႃႈလီၼႆႉ ဝၼ်းမိူဝ်ႈၼႆႉတႄႉ လိူဝ်သေၼၼ်ႉယဝ်ႉၼႆႉ ၵၢၼ်ယၢပ်ႇၼမ်ႉၶွမ်ႈတဝ်ႈ သမ်ႉ ႁေႃးပႃး ဢၽိထမ်ႇမပိတၵတ်ႈ ႁဝ်းဝႃႈ ပိတၵတ်ႈသၢမ်ၵွင်၊ ပိတၵတ်ႈသၢမ်ၵွင်ၼႆႉ ဝိၼႄးပိတၵတ်ႈ သုတ်ႉတၼ်ႇပိတၵတ်ႈ ဢၽိထမ်ႇမပိတၵတ်ႈၼႆႉ ၼႆႉၵေႃႈပဵၼ်ၸၢႆးဝုၼ်းၵႅဝ်ႈ ၼၢင်းၶမ်းၽွင်းႁဝ်းၶဝ်ၼႆႉ ပဵၼ်ငဝ်ႈႁႄ ၶႂ်ႈလူႇတၢၼ်းပိတၵတ်ႈသၢမ်ၵွင်ၼႆႉ ၼႆလႄႈ ၸဝ်ႈသြႃႇလူင်ႁဝ်းၵေႃႈ လႆႈႁပ်ႉႁႄ လႆႈဢၢပ်ႈပၼ်ပုၼ်ႈၽွၼ်းတၵႃႇႁဝ်းၶဝ်ႁႄ ၸူမ်းတႄႉတႄႉ လုင်းၸလဵဝ်ၶဝ် မႃးႁေႃးဢဝ်သူပ်းလီသူပ်းမျၢတ်ႈႁႄ မႃးဢဝ်သိူဝ်ႈၽၼ်းတၢင်းလီပိင်ႇၺႃႇ သႂ်ႇၼႂ်းဢူၵ်းၼႂ်းၸႂ်ႁဝ်း ၼႂ်းၸၢတ်ႈၼႂ်းပၢၼ်ႁဝ်းၼႆႉ ႁႂ်ႈလႆႈမီးသိူဝ်ႈၽၼ်းတၢင်းလီၵႂႃႇ ၸၢတ်ႈသိုပ်ႇၸၢတ်ႈပၢၼ်သိုပ်ႇပၢၼ်ၼႆႉ ပဵၼ်ၵၢၼ်သြႃႇတၵႃႇ ၵုင်ႇတြႃးမၼ်းၸဝ်ႈၼႆႉ ၵမ်းၼႆႉ ဢႃႇၵႃႇရိၵေႃး ဢေႇႁိပတ်ႉသိၵေႃးၼႆႉ တေၵႂႃႇၸိူဝ်းၼႆႉၼႆႉ ဢၼ်သူၶႂ်ႈႁူႉၶႂ်ႈမေႃ ၶႂ်ႈယုမ်ႇယမ်ၼၼ်ႉ ယႃႇပေလမ်တိုဝ်ႈလမ်တၼ်ႁႄယုမ်ႇ ၼႂ်းသႃႇသၼႃႇႁဝ်း ဢဝ်တင်းၺၢၼ်ႇၸဝ်ႈၵဝ်ႇ ႁႂ်ႈတူဝ်ထူပ်းတႃႁၼ်လႄႈ မႃးၵျၢင်ႉတူၺ်းလႄႈၼႆႉ ဢႃႇၵႃႇရိၵေႃး ဢေႇႁိပတ်ႉသိၵေႃး မႃးလႆႈတႃႇသေႇၼႆႉ ၼႆႉတေၵႂႃႇၸိူဝ်းၼႆႉၼႆႉ မၼ်းပဵၼ်ၺၢၼ်ႇယဝ်ႉၼႆႉ တၵႃႇႁဝ်းၶဝ်လူဝ်ႇႁူႉဢွၼ်ပွတ်းပွတ်းမၼ်းၸိူင်ႉၼႆ။ သတ်ႉထႃႇဝၼ်ႇတႃႇဝပၵ်ႉၵႁႃႇၼႆႉ ဢဝ်တင်းၼမ်ႉၸႂ်ယုမ်ႇယမ်ဝႃႈ ၼႆႉမၼ်းမီးတႄႉယဝ်ႉ ၵၢမ်ႇဢၼ်ဝႃႈၼႆႉၼႆႉ ၽြႃးပဵၼ်ၸဝ်ႈႁေႃးဝႆႉၵၢမ်ႇ ၵုသလၼ်ႇတိ ဢၼဝိၸ်ႉၸ သုၶဝိပႃႇၵလၵ်ႉၶၼႃႇ။ ပေႃးႁဵတ်းၵၢၼ်ၵုသူဝ်ႇၼႆၸိုင် ဢၼဝိၸ်ႉၸ လွတ်ႈတၢင်းၽိတ်းသေ သုၶဝိပႃႇၵ မီးၵႃႇယိၵ ၸႂ်ၶျၢမ်းသႃႇ ၵႃႇယိၵသုၶၼႆႉ တူဝ်ၶျၢမ်းသႃႇ၊ ၸေႇတသိၵသုၶ ၸႂ်ၶျၢမ်းသႃႇၼႆႉ ၵုသူဝ်ႇ ဢၵုသူဝ်ႇၼႆႉ မၼ်းမိူၼ်ၵၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ဢၼ်ၼႆႉမၼ်းလၢတ်ႈလူၺ်ႈလွင်ႈၵၢမ်ႇ။ ပေႃးႁဝ်းႁဵတ်းလီၵေႃႈ ႁဝ်းလႆႈလီ၊ ပေႃးႁဝ်းႁဵတ်းၸႃႉၵေႃႈ ႁဝ်းလႆႈၸႃႉၼႆႉ။ ၼ ထမ်ႇမေႃး ဢထမ်ႇမေႃး ၸ ဢုပေႃးတမဝိပႃႇၵိၼေႃးၼႆႉ ထမ်ႇမေႃး တြႃးလႄႈသင် ဢထမ်ႇမေႃး ဢၼ်ဢမ်ႇၸႂ်ႈတြႃးၼႆႉလႄႈသင်ၼႆႉ ဢုပေႃး တြႃးလႄႈ ဢၼ်ဢမ်ႇတြႃး သွင်ပိူင်ၼႆႉ သမဝိပႃႇၵိၼေႃး လွင်ႈဝႃႈၽွၼ်းလီမၼ်းမိူၼ်ၵၼ် ပဵင်းၵၼ် ဢၼ်ဝႃႈၼၼ်ႉ ၼ ဢမ်ႇၸႂ်ႈၼႆႉ ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈၼႆႉ။ ၽွၼ်းလီ ဢၼ်ႁဵတ်းၵၢၼ်လီၵၢၼ်ၸႃႉၼႆႉ မၼ်းမိူၼ်ၵၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ ဢၼ်ၼႆႉပဵၼ်လွင်ႈယုမ်ႇယမ် ဢၼ်ၶႂ်ႈပၼ်တြႃးတႄႉတႄႉ ဝၼ်းမိူဝ်ႈၼႆႉတႄႉ မီးသၢမ်ၶေႃႈၼႆႉ။ ၵူၺ်းၵႃႈဝႃႈ ဢမ်ႇသၢင်ႈလၢင်းၼမ်ၼႃႇ ၶၢဝ်းယၢမ်းၵေႃႈဢမ်ႇၼမ် ႁဝ်းလၢတ်ႈလွင်ႈဝႃႈ ႁႂ်ႈမၼ်းမီးၵုင်ႇမုၼ်သၢမ်ပိူင် မီးၵုင်ႇမုၼ်လၢႆပိူင် သၢမ်ပိူင်ၼႆႉ သႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်သႃႇသၼႃႇဢၼ်မီးၽုင်းၵၢမ်ႇ မီးသင်ၵေႃႈ မီးၽုင်းၵၢမ်ႇ။ ၵွပ်ႈပိူဝ်ႈသႃႇသၼႃႇမီးၽုင်းၵၢမ်ႇလႄႈ ရႁၢၼ်းသြႃႇၸဝ်ႈၶဝ် ဢၼ်ႁဝ်းႁဵတ်းသႃႇသၼႃႇၼႆႉၵေႃႈ ပေႃးႁဝ်းႁဵတ်းတႄႉႁဵတ်းဝႃႈၼႆ ႁဝ်းၵေႃႈမီးၽုင်းမီးၵၢမ်ႇ။ တၵႃႇႁဝ်းၶဝ်ၵေႃႈ ဢွၼ်ၵၼ်မႃးလူႇမႃးလွင်ႈ ၶဝ်ႈသွမ်းၽၵ်းသွမ်းႁႂ်ႈမႃးလူႇတၢၼ်းပၼ် ပၼ်ႇပုတ်ႈၵၼ်ႁႂ်ႈမႃးႁဵတ်းၵၢၼ်ၵုသူဝ်ႇၼႆႉ ႁဝ်းၵေႃႈၶတ်းၸႂ်ႁဵတ်းၸွမ်း။ ပေႃးႁဝ်းႁဵတ်းၸွမ်းၼႆ ၼႃႈၵၢၼ်သႃႇသၼႃႇဢွင်ႇမၢၼ်ႇ ၶိုၼ်ႈယႂ်ႇမႂ်ႇသုင်မႃးၼႆ ဝၼ်းမိူဝ်ႈၼႆႉ ဢွင်ႇမၢၼ်ႇၶိုၼ်ႈယႂ်ႇမႂ်ႇသုင်မႃး ၸွင်ႇၶိုၼ်ႈၼမ်ၶိုၼ်ႈ ၵွပ်ႈပိူဝ်ႈမၼ်းၶိုၼ်ႈယဝ်ႉၼႆ ၸင်ႇဝႃႈ ဝၼ်းမိူဝ်ႈၼႆႉ တၵႃႇႁဝ်းၶဝ် ၵုင်ႇမုၼ်သႃႇသၼႃႇသၢမ်ပိူင်ၼႆႉ မၢင်ဢၼ်ၵေႃႈ ႁဝ်းႁပ်ႉလႆႈတဵမ်ထူၼ်ႈယဝ်ႉ၊ မၢင်ဢၼ်ႁဝ်းပႆႇတဵမ်ထူၼ်ႈ ႁဝ်းပွင်တိုၵ်ႉၶတ်းၸႂ်။ ပေႃးဢဝ်ဝၼ်းမၼ်းဝႃႈတႄႉ ပဵၼ်ဝၼ်းလူႇတၢၼ်းသၢင်ႇၵၢၼ်းၵထိင်ႇ၊ ပေႃးဢဝ်ၶၢဝ်းမၼ်းဝႃႈ ၶၢဝ်းလူႇတၢၼ်းသၢင်ႇၵၢၼ်းၵထိင်ႇၵေႃႈၸႂ်ႈၼႆ ၵွပ်ႈပိူဝ်ႈလိူၼ် 11 လွင်ႈ။ ၵမ်းၼႆႉ ၶၢဝ်းဢၽိထမ်ႇမႃႇ ၵတိင်ႇၺုတၵတဝေႇတီႇၼႆႉ ၶၢဝ်းယၢမ်းဢၼ်ႁူႉၵျေးၸူး ၶၢဝ်းယၢမ်းဢၼ်တွပ်ႇၵျေးၸူးၵေႃႈၸႂ်ႈၼႆ သွင်ဢၼ်။ လိူဝ်သေၼၼ်ႉၼႃႇ သမ်ႉႁေႃးလိၵ်ႈၸူဝ်ႈဝေႇသၼ်ႇတရႃႇထႅင်ႈ၊ သမ်ႉပူႇၸေႃႇႁေႃးထႅင်ႈ လိၵ်ႈထမ်းပိတၵၢတ်ႈသၢမ်ၵွင်ထႅင်ႈၼႆ။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈပၼ်ႁႅင်း ၼၢင်းဝိသႃႇၶႃႇဝႃႈ ယထႃႇပိ ပုပ်ႉၽရႃႇတိမႃႇၵသိလႃႇ မႃႇလႃႇၵုၼေႇ ဢေႇဝံၸႃႇရေႇၼ မိသေႇၼ ၵတပံ ၵုသလံ ပႁုင်ႇ။ ၽြႃးပဵၼ်ၸဝ်ႈဝႃႈ ႁင်းၼၢင်းဝိသႃႇၶႃႇ လုၵ်ႈယိင်းႁၵ်ႉၵဝ် ၼၢင်းဝိသႃႇၶႃႇဢိူၺ်းၼႆ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၼၢင်းဝိသႃႇၶႃႇၼႆႉ ပဵၼ်ၼၢင်းယိင်းဢၼ်ၸိုဝ်ႈသဵင်ယႂ်ႇၵေႃႉၼိုင်ႈၼႆ။ ၸွင်ႇတၵႃႇၶဝ်ၵႆႉယိၼ်း ၼၢင်းဝိသႃႇၶႃႇ မိူင်းၼႆႉၵေႃႈ ပဵၼ်မိူင်းၵႆႉႁေႃးတြႃး ထွမ်ႇတြႃး တၵႃႇၶဝ်တေၵႆႉယိၼ်းယူႇၼႃႇ။ ၸဝ်ႈဢၼ်ႁေႃးတြႃးၼႂ်းမိူင်းၵေႃႈၼမ်၊ ၸဝ်ႈဢၼ်ႁေႃးတြႃးၼွၵ်ႈမိူင်း မိူၼ်ၸိူင်ႉၼင်ႇ တၢင်ႇဝၢၼ်ႈတၢင်ႇဝဵင်းၵေႃႈ တၵႃႇၶဝ်ၶႂ်ႈၽိတ်းၶႂ်ႈပၢင်းမႃး မႃးထွမ်ႇၼႆ။ ၼၢင်းဝိသႃႇၶႃႇၼႆႉ ပဵၼ်ၽူႈဢၼ်ၸိုဝ်ႈသဵင်ယႂ်ႇ ၼႂ်းသႃႇသၼႃႇၵေႃႉၼိုင်ႈၼႆ။ ဢၼ်မၼ်းၼၢင်းၸိုဝ်ႈသဵင်ယႂ်ႇၼၼ်ႉၼႆႉ ပဵၼ်ႁၢင်ႈၼႆ ၵွပ်ႈပိူဝ်ႈမၼ်းၼၢင်းပဵၼ် ၽူႈဢၼ်ပွင်ႇၸႂ်တြႃး ပဵၼ်ၼၢင်းသေႃးတႃႇပၢၼ်ႇ မိူဝ်ႈဢႃႇယု 7 ၶူပ်ႇ။ မိူဝ်ႈလၢႆၶူပ်ႇၵေႃႈ 7 ၶူပ်ႇ။ မၼ်းလႆႈပဵၼ်ၼၢင်းသေႃးတႃႇပၢၼ်ႇ မိူဝ်ႈဢႃႇယု 7 ၶူပ်ႇသေတႃႉၼႆ မၼ်းၵေႃႈတႄႇၼႃႈႁိူၼ်းယူႇ။ ၸွင်ႇတႄႇႁႃႉ ဢမ်ႇတႄႇ။ တႄႇ။ ဢမ်ႇၸႂ်ႈလႄႈဝႃႈ ပိူဝ်ႈၸဝ်ႈတြႃးၼႆႉ ဢမ်ႇတႄႇၼႃႈႁိူၼ်းၼႆ မၼ်းဝႃႈ။ ဢၼ်ၸဝ်ႈတြႃး ဢၼ်တႄႇၼႃႈႁိူၼ်းၼႆႉ ဢၼ်ပဵၼ် ဢၼႃႇၵၢမ်ႇႁဝ်း ရႁၼ်းတႃႇႁဝ်း တေဢမ်ႇတႄႇ။ ပေႃးပဵၼ်သေႃးတႃႇပၢၼ်ႇႁဝ်း သၵတႃႇၵၢမ်ႇႁဝ်းၼႆႉ ႁဝ်းတိုၵ်ႉလႆႈပႄႇလႆႈ တိတ်ႉထိ ဝိၸိၵိတ်ႉသႃႇဝႆႉၼႃႇ။ ၵိလေႇသႃႇ လေႃးၽ တေႃးသ မေႃးႁၼႆႉၵေႃႈ ၶဝ်ပႆႇပႄႇလႆႈၼၼ်ႉၼႃႇ။ ၼႆႉႁဝ်းၵေႃႈ လူဝ်ႇလႆႈပွင်ႇဢိတ်းၼိုင်ႈ။ ႁဵတ်းသင်ၵေႃႈ ဝႃႈၸဝ်ႈၶူးႁဝ်းမႃးႁေႃးဝႃႈ ပဵၼ်ဢရိယႃႇသေႃးတႃႇပၢၼ်ႇၼေႃႈ မၼ်းတိုၵ်ႉမီးလုၵ်ႈႁဝ်းၼႆႉ မီး။ ၼၢင်းဝိသႃႇၶႃႇၼႆႉ မီးလုၵ်ႈၸၢႆး 10 မႃး မီးလၢႆၵေႃႉ။ လုၵ်ႈယိင်းၵေႃႈမီး 10 မႃး မၼ်းမီးလုၵ်ႈယိင်းလုၵ်ႈၸၢႆး 20 မီးၵႃႈၵေႃႈ။ ၵမ်းၼႆႉ လုၵ်ႈမၼ်းၼႆႉ ၶိုၼ်းၵႂႃႇမီးမိူၼ်မၼ်းမူတ်းဢႃႈ။ လုၵ်ႈၸၢႆးၵေႃႈ ၵႂႃႇမီးလုၵ်ႈယိင်း 10 လုၵ်ႈၸၢႆး 10 ၼႆႉ၊ လုၵ်ႈယိင်း 10 လုၵ်ႈၸၢႆး 10 ၼႆႉ ယူႇတီႈ 10 ၼႆႉ ပဵၼ်မႃး 200 ဢႃႈ ဢေႃႈ 400 ၼႃႈ။ မီးမႃး လၢၼ်ၼႆႉ မီး 400၊ လၢၼ်မီးလၢႆၵေႃႉဢေႃႈ 400။ ၵမ်းၼႆႉ လၢၼ်ၼႆႉ ၶိုၼ်းၵႂႃႇမီး ၼိုင်ႈၵေႃႉ ၼိုင်ႈၵေႃႉၼႆႉ မီး 20 ၵေႃႉ တေမီးၵႃႈႁိုဝ်။ ၸဝ်ႈၵၼၼ်းတိၼ်ႇၶျႃႇႁဝ်း ၼပ်ႉတူၺ်းၼႃႈ မီး 8000 ဢေႃႈ၊ မီးလၢႆႁဵင်ဢေႃႈ။ ၸိုဝ်ႈသဵင်ယႂ်ႇၼႃႇ။ ပေႃးဝႃႈမၼ်းမႃးလူႇပွႆး မႃးလူႇၵျွင်းၼႆ မၼ်းဢွၼ်လုၵ်ႈလၢၼ်မၼ်း ႁႂ်ႈမႃးလဵပ်ႈဝၢင်းၵျွင်းၼႆ ၼမ်ႁႃႉၼမ်ၼႆ 8420 ၵေႃႉ ၸွင်ႇၼမ်ႁႃႉၼမ်။ ၼႆႉၸွင်ႇမီးၼႆ 8000 မီးၼေႃႈ။ ဝႃႈႁိုဝ်ၵေႃႈလီၼႆၼႆႉ ၶႂ်ႈတၵႃႇၶဝ်ပွင်ႇၸႂ်ဝႃႈ ၼၢင်းဝိသႃႇၶႃႇ မီးလုၵ်ႈ မီးလၢၼ် မီးလိၼ်ၼႆႉ 8420 ၵေႃႉၼႆႉ ပွင်မႃးႁဵတ်းပွႆးၼႆႉ မၼ်းပဵၼ်ၵေႃႉလႂ်ၼႆ သမ်ႉပေႃးဢမ်ႇႁူႉဢႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈမီးၵုင်ႇမုၼ်ၵုသူဝ်ႇႁႄ ၵူၼ်းမီးငိုၼ်းၶမ်းႁႄ မီးၵုသူဝ်ႇႁႄ မီးသတ်ႉထႃႇႁႄ မီးပိင်ႇၺႃႇႁႄ မီးၽုင်းၵၢမ်ႇ မိူၼ်ၸိူင်ႉတၵႃႇၶဝ် ႁဝ်းႁဵတ်းဝၼ်းမိူဝ်ႈၼႆႉၼႆၼႆႉ ၼႃႈၸိုၼ်ႈသႂ်ဝႃႈ ပဵၼ်သင်ၵေႃႈ ၼႃႈတႃၸိုၼ်ႈသႂ်ဝႃႈ ပေႃးတဵမ်ထူၼ်ႈၼႆ ႁမ်ႉမီးၸႂ်လီထႅင်ႈၼႆၼႃႇ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼႆ။ ၵႃႈၼႆႉၼႆႉတႄႉ ၽြႃးပဵၼ်ၸဝ်ႈ မၼ်းၵေႃႈမႃးထၢမ်ႁေ ၶႃႈတပႄး ၶႃႈတၵႃႇႁဝ်းၶႃႈၼႆႉ သမ်ႉဝႃႈမႃးလူႇၵၢၼ်ႇလူႇၵျွင်း မႃးလူႇၵၢၼ်ႇလူႇၵျွင်းႁေ ဢွၼ်လုၵ်ႈဢွၼ်လၢၼ်ဢွၼ်လိၼ်ႁေ မႃးလူႇၼႆႉ သမ်ႉၶႂ်ႈလူႇပႃးၶူဝ်းၸိူဝ်းၼႆႉ ၶႂ်ႈလူႇပႃးတွၼ်ႈတႃႇ သင်ႇၶႃႇၸဝ်ႈၶဝ်ၵိၼ်သုင်းၸိူဝ်းၼႆႉ သပ်ႉပျႃႇ တႃႇၸႂ်ႉတိုဝ်း ယႃႇသေၶဵဝ်ႈ တႃႇၸႂ်ႉတိုဝ်း ၵမ်ႈၼမ် ၶူဝ်းၼုင်ႈတၢင်းဝႆႉႁဝ်းၼႆႉ ၼၢင်းဝိသႃၶႃႇၼႆႉ မၼ်းယွၼ်းသူးၼႆႉ ပဵၼ်ပႅတ်ႇမဵဝ်းၸိူဝ်းၼႆႉၼႃႇ။ မၼ်းယွၼ်းသူး ဢၼ်သင်ႇၶႃႇၶဝ် ပိူၼ်ႈပႆႇယၢမ်ႈလူႇတၢၼ်းၼႆႉ ႁႂ်ႈၽြႃးပဵၼ်ၸဝ်ႈ ပိင်ႇၺၢတ်ႈပၼ်ဝႃႈ ပၼ်ဢၶႂၢင်ႉလူႇတၢၼ်းႁေ ၵမ်းၼႆႉ ၼမ်ၼႃႇ ၼၢင်းဝိသႃၶႃႇၼႆႉၼႃႇ။ ၵမ်းၼႆႉ ၸွင်ႇလႆႈၶႃႈ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၸင်ႇတွပ်ႇဝႃႈ ၵႃႇထႃႇ ယထႃႇပိ ပုပ်ႉၽရႃႇတိမႃႇ ၵသိရႃႇ မႃႇလႃႇၵုၼေႇ ယထႃႇ မႃႇလႃႇၵုၼေႇ ပႁုင်ႇ ဢေႇဝံ ၸႃႇရေႇၼ မိတ်ႉသေႇၼ ၵတပ္ပံ ၵုသလံ ပႁု ၼႆႉ။ ပုပ်ႉၽရႃႇတိမႃႇၼႆႉ ယထႃႇပိ ပုပ်ႉၽရႃႇတိမႃႇ မႃႇလႃႇၵုၼေႇ ပႁုင်ႇ ၼႆႉ လုၵ်ႈႁၵ်ႉၼၢင်းဝိသႃၶႃႇဢိူၺ်း ၼႆဝႃႈ ၵၢၼ်ၵုသူဝ်ႇဢၼ်ဝႃႈၼႆႉၼႃႇ မိူၼ်ၸိူင်ႉၼင်ႇၵူၼ်းၼိုင်ႈၵေႃႉ ၵႂႃႇၼႂ်းသူၼ်မွၵ်ႇသေၼႆႉ ပုပ်ႉၽရႃႇတိမႃႇ ၵႂႃႇၼႂ်းသူၼ်မွၵ်ႇသေ မႃႇလႃႇၵုၼေႇ ပႁုင်ႇ ၼႆႉ ဢဝ်မွၵ်ႇဢၼ်ႁၢင်ႈလီၼႂ်းသူၼ်မွၵ်ႇဢၼ်ဝႃႈၼႆႉ မၼ်းတေမီးမွၵ်ႇၵူႈမဵဝ်းမဵဝ်း ႁဝ်းၵျိူၵ်ႈဢၼ်လႂ် တၢင်းၵျိူၵ်ႈၵူၼ်းၼႆႉ ဢမ်ႇမိူၼ်ၵၼ်လႆႈမူတ်း။ မၢင်ၸိူဝ်းၵျိူၵ်ႈသီၽိူၵ်ႇ မၢင်ၸိူဝ်းၵျိူၵ်ႈသီၶွင်ႇ မၢင်ၸိူဝ်းၵျိူၵ်ႈသီလႅင် မၢင်ၸိူဝ်းၵျိူၵ်ႈသီၵမ်ႇၼႆႉ မွၵ်ႇၵေႃႈႁၢင်ႈလီၵူႈမဵဝ်းမဵဝ်း ႁၢင်ႈလီၽႂ်ႁၢင်ႈလီမၼ်း။ မွၵ်ႇၵူႈမဵဝ်းမဵဝ်း ဢၼ်မၼ်းမႃးသွႆႈႁဵတ်းမွၵ်ႇၼၼ်ႉၼႆႉ မၼ်းႁၢင်ႈလီလႆႈၵူႈသီ မၼ်းမီးၽွၼ်းလီၵူႈသီ မၼ်းႁဵတ်းႁႂ်ႈမၢၵ်ႇတႃရူႇပႃႇယုင်ႇႁဝ်းၼႆႉ ႁၼ်ႁၢင်ႈလီၽႂ်ႁၢင်ႈလီမၼ်းၼႆႉ။ မွၵ်ႇၵူႈမဵဝ်းမဵဝ်း ပေႃးမၼ်းတိုၵ်ႉမွၵ်ႇၼႆ ပဵၼ်သီလႂ်ၵေႃႈ မၼ်းႁၢင်ႈလီၸွမ်းသီလႂ်သီၼၼ်ႉယူႇ။ ၸွင်ႇႁၢင်ႈလီႁႃႉ ဢမ်ႇႁၢင်ႈလီ ၵိုင်ႇလႂ်ၵိုင်ႇၼၼ်ႉ ၼႆလႄႈၼႆႉ ဢေႇဝံ ၸႃႇရေႇၼ မိတ်ႉသေႇၼ ၵတပ္ပံ ၵုသလံ ပႁုင်ႇ ၼႆႉ။ ဢေႇဝံ သတ်ႉထႃႇ ဢေႇဝံ တထႃႇ မိူၼ်ၼၼ်ၼင်ႇၵဝ်ႇၼႆႉဝႃႈ မိူၼ်ၼင်ႇၵူၼ်းသွႆႈမွၵ်ႇႁၢင်ႈလီၼၼ်ႉၼင်ႇၵဝ်ႇ။ ၸႃႇတေၼ ဢၼ်ပဵၼ်ၵူၼ်းၸိူဝ်းသူၵဝ်ႁဝ်းႁႃး ဢဝ်ပတိသၼ်ႇထေႇလႄႈ ၵိူတ်ႇမႃးယဝ်ႉ။ မိတ်ႉသေႇၼ ဢၼ်မေႃထဝ်ႈမေႃတၢႆၸိူဝ်းၼႆႉၼႆႉဝႃႈ ၵူၼ်းႁဝ်းၸွင်ႇမေႃထဝ်ႈမေႃတၢႆ။ ႁဝ်းၸိူဝ်းၼႆႉ ဢႃႇယုၶဵင်ႈၼႃႇၵေႃႈ တေႃႇထိုင် 100 ပီ ႁဝ်းဢမ်ႇၶဵင်ႇၵမ်ႇၽႃႇလႆႈ၊ ႁဝ်းၶဵင်ႇလႆႈၼႂ်း 70 80။ ပေႃးဝႃႈၼၼ်တႄႉ ပေႃႈထဝ်ႈႁဝ်းၵေႃႈ ပေႃးမီး 88 ယဝ်ႉၼေႃႈ။ ၼႆႉတႄႉ ယူႇၸွမ်းမုၼ်မၢၼ်ပၢၼ်လင် ၵုသူဝ်ႇၽႃႇၵုသူဝ်ႇမၼ်း။ ႁဝ်းၶႃႈၸိူဝ်းၼႆႉ မီးလိူတ်ႈလူမ်း တႃႇတေထဝ်ႈ တေပဵၼ်တေတၢႆ ၸွင်ႇမီးဢမ်ႇမီး။ ၵွပ်ႈပိူဝ်ႈမၼ်းမီးၸိူင်ႉၼႆယဝ်ႉၼႆႉ ၸိူဝ်းၵူႈသူၵဝ်ႁဝ်းၼႆႉ ဢေႇဝံ ၸႃႇရေႇၼ မိတ်ႉသေႇၼ ၸိူဝ်းဢၼ်ႁဝ်းမေႃလူႉမေႃတၢႆ ႁဝ်းပဵၼ်သတ်ႉတဝႃႇၵူၼ်းၸိူဝ်းၼႆႉၼႆဝႃႈ ၵတပ္ပံ ၵုသလံ ပႁုင်ႇ ၼႆဝႃႈ ပႁု ၼမ်ၼႃႇသဵင်ႈသဵင်ႈလႄႈ ၵုသလံ ၵၢၼ်လီၵုသူဝ်ႇ တႃႇၼၵုသူဝ်ႇၵေႃႈလီႁဵတ်းလႄႈ သီႇလၵုသူဝ်ႇၵေႃႈလီႁဵတ်းလႄႈ ၽႃႇဝၼႃႇၵုသူဝ်ႇၵေႃႈလီႁဵတ်းလႄႈ ဝေႇယႃႇဝိသၵုသူဝ်ႇၼႆႉၵေႃႈလီႁဵတ်းလႄႈ ပိူၼ်ႈလူႇယဝ်ႉ ႁမ်ႉလူႇလႆႈၵေႃႈ လီပၼ်ႁႅင်း။ ၸွင်ႇလီႁဵတ်း ႁမ်ႉလီႁဵတ်း။ ၽြႃးပဵၼ်ၸဝ်ႈဝႃႈလီႁဵတ်းဢႃႈ၊ လီမႃးပတ်းယုပၼ်တီႈၵျွင်း ႁႂ်ႈမၼ်းမူတ်းသႂ်၊ လီမႃးၸွႆႈထႅမ်ၸဝ်ႈသၢင်ႇႁဝ်း ႁုင်ၶဝ်ႈႁဵတ်းၽၵ်း၊ လီမႃးႁဵတ်းဝေႇယႃႇဝိသ မႃးၸွႆႈလႅမ်ထႅမ်ႁႅင်း ၸွႆႈလႅမ်ထႅမ်ၶူမ်း မိူၼ်ၸိူင်ႉၼင်ႇ မႃးႁဵတ်းၽူႈမၢႆၼႆႉ မႃးႁဵတ်းၵေႃးပၵၼႆႉ မႃးႁဵတ်းၽူႈၸတ်းၵၢၼ်ၼၼ်ႉ ၵုသူဝ်ႇၼႆႉ လီႁဵတ်းၵူႈမဵဝ်းၼႆဝႃႈ။ ၸွင်ႇလီႁဵတ်းၵူႈမဵဝ်း။ ၽြႃးပဵၼ်ၸဝ်ႈပၼ်ႁႅင်းဝႃႈ လီႁဵတ်းၵူႈမဵဝ်းဢႃႈ။ ယႃႇပေလိူၵ်ႈပေယွႆး ယႃႇပေတူၺ်းမဵဝ်းမၼ်းၼႃႇ။ ႁဝ်းပဵၼ်လႄႈ ႁၢင်ႈႁဝ်းၶဝ်ႈႁဵတ်းဢၼ်ၼၼ်ႉ မၼ်းတိုၼ်းမီးဢၵျူဝ်းၼႆ။ ၸွင်ႇမီးဢမ်ႇမီး။ ၼႆႉႁႂ်ႈပွင်ႇၸႂ်ၸိူင်ႉၼႆၼႆ။ ၼႆႉၵေႃႈ လၢတ်ႈဢဝ်ၶေႃႈၵႂၢမ်း ၽြႃးပဵၼ်ၸဝ်ႈပၼ်ႁႅင်းၼၢင်းဝိသႃၶႃႇ၊ ပၼ်ႁႅင်းၽႂ်ၵေႃႈ သူၸိူဝ်းၼႆႉၵေႃႈ ႁဝ်းၵေႃႈပဵၼ်လုၵ်ႈလၢၼ်ၼၢင်းဝိသႃၶႃႇမူတ်းဢႃႈၼႆ။ ၸွင်ႇပဵၼ်ႁႃႉ ဢမ်ႇပဵၼ်။ ၵွပ်ႈပိူဝ်ႈႁဝ်းပဵၼ်သၢႆသိုပ်ႇသႃႇသၼႃႇမူတ်းၼႃႇ မိူၼ်ၵၼ်ၼေႃႈ။ ႁဝ်းၵေႃႈပဵၼ်ၵူၼ်းမိူင်းၵဝ်လူင်ၵေႃႈ ႁဝ်းၵေႃႈပဵၼ်လုၵ်ႈလၢၼ်တၵႃႇၶဝ်ၼႆ။ ၸွင်ႇပဵၼ်ႁႃႉ ဢမ်ႇပဵၼ်။ သူႁပ်ႉ ႁပ်ႉၵေႃႈ ႁဝ်းယွၼ်းႁပ်ႉၼၼ်ႉၼႃႇၼေႃႈ။ ဢဝ်ဝႆႉၵေႃႈလီၼႆ ၶႂ်ႈဝႃႈတႄႉ ၵုင်ႇမုၼ်သႃႇသၼႃႇသၢမ်ပိူင်ၼႆႉ တၵႃႇၶဝ်ၼႆႉ ႁဝ်းတေပဵၼ်ၵူၼ်းမီးၽုင်းမီးၵၢမ်ႇယဝ်ႉ၊ ႁဝ်းတေပဵၼ်ၵူၼ်းမီးၺၢၼ်ႇတၢင်းလၵ်းတၢင်းလႅတ်းယဝ်ႉ၊ ႁဝ်းတေပဵၼ်ၵူၼ်းမီးၸႂ်သတ်ႉထႃႇ တဵမ်ထူၼ်ႈမႃးယဝ်ႉ။ ပေႃးႁဝ်းဢွၼ်ၵၼ်ၸွႆႈႁဵတ်းသၢင်ႈၵၢၼ်သႃႇသၼႃႇၼႆႉ ႁႂ်ႈလႆႈပွင်ႇၸႂ်သေၼႆႉ ႁႂ်ႈလႆႈမီးတၢင်းၸူမ်းသိူဝ်း ႁဵတ်းၵၢၼ်ၵုသူဝ်ႇၼႆႉသေၵမ်း။ ထႅင်ႈဢၼ်ၼိုင်ႈ ဢၼ်ႁဝ်းဝႃႈ ၽြႃးပဵၼ်ၸဝ်ႈပၼ်ႁႅင်းၼၢင်းဝိသႃၶႃႇ ႁဵတ်းၵၢၼ်ၵုသူဝ်ႇဢၼ်လႂ်ၵေႃႈလီၼႃႇ။ ၵွပ်ႈပိူဝ်ႈႁဝ်းသြႃႇတၵႃႇၼႆႉ ဢသၢၵ်ႈႁဝ်းဢမ်ႇယူႇတဵမ်ပၢၵ်ႇတဵမ်ႁဵင်လႆႈ၊ ၸူဝ်ႈႁဝ်းမီးၼႂ်းမိူင်းၵူၼ်းၼႆႉ ၵၢၼ်ၵုသူဝ်ႇဢၼ်လႂ်ၵေႃႈ မၼ်းတိုၼ်းမီးၽွၼ်းလီဢေႃႈ။ မိူၼ်ၸိူင်ႉၼင်ႇ မွၵ်ႇႁၢင်ႈလီၼၼ်ႉ မၼ်းႁၢင်ႈလီၵူႈသီယဝ်ႉ၊ ၵိုင်ႇဢၼ်လႂ်ၼၼ်ႉ မၼ်းတိုၼ်းႁၢင်ႈၶိူင်ႈပၼ် ႁႂ်ႈသူၼ်မွၵ်ႇႁၢင်ႈလီယဝ်ႉ။ ၵုသူဝ်ႇဢၼ်ႁဝ်းသြႃႇတၵႃႇႁဵတ်းၼႆႉၵေႃႈ မၼ်းတိုၼ်းႁၢင်ႈၶိူင်ႈပၼ် ႁႂ်ႈၽဝၸၢတ်ႈပၢၼ်ႁဝ်း ႁၢင်ႈလီယူႇ ၵိုင်ႇၽႂ်ၵိုင်ႇမၼ်း ၵိုင်ႇၵၢၼ်ၵုသူဝ်ႇ လဵၵ်ႉလဵၵ်ႉယႂ်ႇယႂ်ႇ ဢၼ်ႁဝ်းႁဵတ်းၼႆႉ။ တႃႇၼၵုသူဝ်ႇၵေႃႈ တၵႃႇၶဝ်လႆႈႁဵတ်း၊ သီႇလၵုသူဝ်ႇၵေႃႈ မိူဝ်ႈၵႆႈလႆႈႁဵတ်း၊ ၽႃႇဝၼႃႇၵုသူဝ်ႇၵေႃႈ လႆႈႁဵတ်း၊ ၸွင်ႇလႆႈႁဵတ်းႁႃႉ ဢမ်ႇလႆႈႁဵတ်း။ ပေႃးၸိူင်ႉၼၼ် ဝႃႈၸွမ်းတူၺ်း။ ႁူႉၵိၼ်ႁူႉလူႇ ယူႇၸွမ်းသိၼ်ထမ်း ၼမ်းႁၼ်ပဵၼ်လူႉ ႁူႉၸွမ်းတႄႉၸိုင် ထိုင်တီႈဢမ်ႇသုမ်း မျၢတ်ႈလုမ်းလုမ်းယဝ်ႉ။ ႁူႉၵိၼ်ႁူႉလူႇ ယူႇၸွမ်းသိၼ်ထမ်း ၼမ်းႁၼ်ပဵၼ်လူႉ ႁူႉၸွမ်းတႄႉၸိုင် ထိုင်တီႈဢမ်ႇသုမ်း မျၢတ်ႈလုမ်းလုမ်းယဝ်ႉ။ ႁူႉၵိၼ်ႁူႉလူႇ ယူႇၸွမ်းသိၼ်ထမ်း ၼမ်းႁၼ်ပဵၼ်လူႉ ႁူႉၸွမ်းတႄႉၸိုင် ထိုင်တီႈဢမ်ႇသုမ်း မျၢတ်ႈလုမ်းလုမ်းယဝ်ႉ။ ၼႆႉပဵၼ်ၵႂၢမ်းပၼ်ႁႅင်း ႁဝ်းသြႃႇတၵႃႇ တၵႃႇႁဝ်းၶဝ်ၵေႃႈ ပႆႇပူၼ်ႉၼႂ်းၽဝသမ်ႇသရႃႇမိူင်းၵူၼ်း၊ ၸဝ်ႈၶဝ်ၵေႃႈ ပႆႇပူၼ်ႉၼႂ်းသမ်ႇသရႃႇမိူင်းၵူၼ်း တေႃႇပိူဝ်ႈႁဝ်းယူႇၼႂ်းမိူင်းၵူၼ်းၼင်ႇၵၼ်။ ပဵၼ်ၵႂၢမ်းပၼ်ႁႅင်း ႁူႉၵိၼ်ႁူႉလူႇၼႆႉ ၵၢၼ်တႃႇၼ တႃႇၼတေႃႇၽေႃးၵဝႃႇ ပေႃးႁဝ်းမေႃလူႇမေႃတၢၼ်းၵေႃႈ မၢၵ်ႇပူင်းႁူင်းၵွၼ်ႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ငၢႆႈၸႂ်လူမ်ၸႂ်။ သီႇလတေႃႇသုၶိတႃႇ ပေႃးႁဝ်းမေႃပႂ်ႉပႃးသိၼ်သီႇလၵေႃႈ ၵတ်းယဵၼ်ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ၽႃႇဝၼႃႇတေႃႇၼိပ်ႉပုတႃႇၼႆႉ ပေႃးႁဝ်းမေႃႁဵတ်းၵၢၼ်ၽႃႇဝၼႃႇၵေႃႈ ၸႂ်ၶျၢမ်းသႃႇ မိူၼ်ၼိပ်ႉပၢၼ်ႇ မီးၺၢၼ်ႇပိင်ႇၺႃႇႁေ မေႃဝႆႉၸႂ်ၵတ်းၸႂ်ယဵၼ်။ ၼိပ်ႉပၢၼ်ႇ ဢၼ်ဝႃႈၼႆႉ မၼ်းၵႆႁဝ်းဢႃႈ ၸွင်ႇၵႆတၵႃႇႁဝ်းၶဝ်။ ၸဝ်ႈသြႃႇမိူင်းငေႃႉဝႃႈ ဢမ်ႇၵႆၼႆႉ မီးတီႈလႂ်ၼႆ တၵႃႇႁဝ်းၶဝ်ၸွင်ႇႁူႉ။ မီးတီႈၶူႈလင်ႁဝ်းၼႆႉဝႃႈ မီးၵႃႈလႂ်ၵေႃႈ မီးတီႈၶူႈလင်ၼႆႉ မီးသင်ၼႆ ပေႃးလူမ်းႁဝ်းၶၢတ်ႇပိုၵ်းၼႆၵေႃႈ ဝိၺိၺ်ႇႁဝ်းၼႆႉၵႂႃႇယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ တေၵႂႃႇၼိပ်ႉပၢၼ်ႇၵေႃႈၵႂႃႇဝႃႈ တေၵႂႃႇငရၢႆးၵေႃႈၵႂႃႇဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်ၼႆႉ ၸွင်ႇၵႆ ၼႂ်းၶူႈလင်ႁဝ်းၼႆႉ ဢယေးယႂ်ႇၵႃႈၼႆႉၼႃႇ လူဝ်ႇႁႂ်ႈပဵၼ်ၶူႈလင်လီ ယႃႇပၼ်ၶူႈလင်တၼ် ယႃႇပေပၼ် ပဵၼ်ဝတ်းပဵၼ်ဢၼ်ၼၼ်ႉၼႃႇၼေႃႈ။ ၶႂ်ႈဝႃႈတႄႉၵေႃႈ ထူၺ်ႈၸႂ် ၸွင်ႇၸႂ်ႈ။ ပေႃးလူမ်းထူၺ်ႈၸႂ်ႁဝ်းၵိုတ်းၵေႃႈ ႁဝ်းၵိုတ်းမူတ်းဢႃႈ။ ပေႃးလူမ်းထူၺ်ႈၸႂ် လူမ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ႁဝ်းတိုၵ်ႉမီးၵေႃႈ ႁဝ်းမီးယဝ်ႉၼႆ။ ဢၼ်ၼႆႉၼႆႉ ၶႂ်ႈတိုၵ်းသူၼ်းတၵႃႇႁဝ်းၶဝ် ဝၼ်းမိူဝ်ႈၼႆႉၼႆႉ ႁဝ်းသြႃႇတၵႃႇလႆႈႁဵတ်းၵၢၼ်ၵုသူဝ်ႇ ႁဝ်းမၵ်းမၼ်ႈပၼ်ၵၢၼ်ၵုသူဝ်ႇႁဝ်းႁေၼႆႉ ဢွၼ်ၵၼ်လပ်းတႃ ႁဝ်းၼင်ႈပၼ်ၽႃႇဝၼႃႇ ထူၺ်ႈလူမ်းၶဝ်ႈလူမ်းဢွၵ်ႇႁဝ်း 5 မိၼိတ်ႉၸွမ်းၵၼ်ၼႆႉ ၵွပ်ႈပိူဝ်ႈဝႃႈ ၼိပ်ႉပၢၼ်ႇလႄႈငရၢႆးၼႆႉ မၼ်းၵႆႁဝ်းၼႆႉ မၼ်းမီးတီႈလူမ်းၶူႈလင်ႁဝ်းၼႆႉဝႃႈၼႃႇ မၼ်းတေပဵၼ်ၵုသူဝ်ႇႁဝ်း။ ဢေႃႈ ဝၼ်းမိူဝ်ႈၼႆႉ ၵၢၼ်တႃႇၼၵုသူဝ်ႇၵေႃႈ ႁဝ်းလႆႈမႃးလူႇတၢၼ်းယဝ်ႉ၊ ၵၢၼ်ဝေႇယႃႇဝိတ်ႉသၵေႃႈ ႁဝ်းလႆႈမႃးၽဵဝ်ႈမႃးပတ်း ႁဵတ်းပၼ် ၵပ်းသွမ်း ရႁၢၼ်းသင်ႇၶႃႇ မႃးႁဵတ်းဝေႇယႃႇဝိတ်ႉသယဝ်ႉ၊ သီႇလၵုသူဝ်ႇၵေႃႈ ႁဝ်းလႆႈမႃးၶၢမ်ႇသိၼ်ၽင်းထမ်းယဝ်ႉ၊ ၽႃႇဝၼႃႇၵုသူဝ်ႇ ႁဝ်းလႆႈထွမ်ႇတြႃး ၶေႃႈသင်ႇသွၼ်ၽြႃးပဵၼ်ၸဝ်ႈယဝ်ႉ၊ ႁဝ်းလႆႈမႃးသုတ်ႇလူမ်းၶဝ်ႈလူမ်းဢွၵ်ႇ ဢဝ်တင်းၺၢၼ်ႇႁဝ်း ႁႂ်ႈၸပ်းႁူႉဝႃႈ ၼႆႉပဵၼ်လူမ်းၶဝ်ႈ ၼႆႉပဵၼ်လူမ်းဢွၵ်ႇယဝ်ႉ ပဵၼ်ၺၢၼ်ႇယဝ်ႉၼႆ။ ၼႆႉပဵၼ်ၵၢၼ်ၵုသူဝ်ႇႁဝ်းတႄႉတႄႉယဝ်ႉ။ ဢၼ်ဝၼ်းမိူဝ်ႈၼႆႉ ႁူႉၵိၼ်ႁူႉလူႇ ယူႇၸွမ်းသိၼ်ထမ်း ၼမ်းႁၼ်ပဵၼ်လူႉ ႁူႉၸွမ်းတႄႉၸိုင် ထိုင်တီႈဢမ်ႇသုမ်း မျၢတ်ႈလုမ်းလုမ်းယဝ်ႉ။ ဢၼ်ႁဝ်းလႆႈႁဵတ်းတင်းသဵင်ႈ ဝၼ်းမိူဝ်ႈၼႆႉၼႆႉ ႁဝ်းဢမ်ႇသုမ်းသင်၊ ႁဝ်းတိုၼ်းပဵၼ်ဢၼ်မျၢတ်ႈလုမ်းလုမ်းယဝ်ႉ။ ၼႂ်းသႃႇသၼႃႇၼႆႉ ၽြႃးပဵၼ်ၸဝ်ႈဝႃႈ ႁဝ်းမျၢတ်ႈတႄႉယဝ်ႉ၊ ႁဝ်းလႆႈၵုသူဝ်ႇၼႆႉ ဢသျုင်ႇတႄႉၵေႃႈ ဢမျၢတ်ႈ ၼႂ်းဢၼ်ၵၢၼ်ပဵၼ်ၵူၼ်း လွင်ႈထူင်ႇထဵဝ်ႈ တုၵ်ႉၶၶၢၼ်ၸႂ်ၼႆႉသေလႄႈ ဢၼ်ႁဝ်းလႆႈမႃးႁဵတ်းၵုသူဝ်ႇၼႆႉ ပဵၼ်လွင်ႈၼမ်ႉမျၢတ်ႈၼမ်ႉတွၼ်း ၼႂ်းၽဝမိူင်းၵူၼ်းၼႆႉယဝ်ႉ။ ႁဝ်းႁူႉၸိူင်ႉၼႆ ၼႆႉႁဝ်းပဵၼ်မုတိတႃႇၸွမ်းတူဝ်ၸဝ်ႈၵဝ်ႇ၊ ႁဝ်းမၵ်းမၼ်ႈဝႃႈ ၵုသူဝ်ႇတၢင်းလီၼႆႉ ဢၼ်ႁဝ်းမၢတ်ႈပၼ်တွင်းပၼ်ၸိူင်ႉၼႆႁေ လူမ်းၶဝ်ႈလူမ်းဢွၵ်ႇ ႁဝ်းၵေႃႈပဵၼ်ၵႂႃႇမၢၼ်ႇမၢၼ်ႇၼႆၼႆႉ ပိူဝ်ႈႁဝ်းတွင်းၸိူင်ႉၼႆၼႆႉ ဢၼ်ႁဝ်းမၢတ်ႈတွင်းႁေ လူမ်းၶဝ်ႈလူမ်းဢွၵ်ႇႁဝ်းၼႆႉ မၼ်းတေၵႂႃႇပဵၼ် လူမ်းၵတ်းလူမ်းယဵၼ် မိူၼ်ၸိူင်ႉၼင်ႇ မိူဝ်ႈႁဝ်းလိူတ်ႇမႆႈ ႁဝ်းဢွၵ်ႇတၢင်းမႃး ႁဝ်းမႃးၽုၺ်ႇပင်ႇၵႃႇၽတ်ႉလူမ်း ႁဝ်းမႃးၽုၺ်ႇဢႄးဢႃးၵွၼ်းႁေၼႆႉ ႁဝ်းႁူတ်းပၼ်တူဝ်ႁဝ်း တၢင်းၼွၵ်ႈၵတ်းယဵၼ်ၼၼ်ႉၼႆႉ ဢၼ်ႁဝ်းၼင်ႈၵၢၼ်ၽႃႇဝၼႃႇၸိူဝ်းၼႆႉၼႆႉ မိူၼ်ၸိူင်ႉၼင်ႇႁဝ်းၵႂႃႇႁူတ်းပၼ် ထၢတ်ႈဢိၼ်ႇၵိၼ်ႇ ဢၼ်ႁဝ်းမႆႈၵိၼ် မႆႈလူႇ မႆႈယူႇ မႆႈသဝ်း ႁႃၵႃႉႁႃၶၢႆ ဝၼ်းဝၼ်းၶိုၼ်းၶိုၼ်းၼႆႉ မၼ်းၵႂႃႇႁူတ်းပၼ် ၼိုင်ႈၵမ်းၼိုင်ႈၵမ်းယဝ်ႉၼႆႉ ၸၢၵ်ႈၼႂ်းတူဝ်ႁဝ်းၼႆႉ တေၵတ်းယဵၼ်ၵႂႃႇ။ မၼ်းႁႂ်ႈႁဝ်း ဢသၢၵ်ႈယိုၼ်းယၢဝ်းၵႂႃႇ ဢိၼ်ႇၵိၼ်ႇႁဝ်း မၼ်းတေလီၵႂႃႇၼႆႉ လီၵွင်းလီတၢၼ်း သိဝ်သႆႉၶျိၼ်းၼႆႉ ပဵၼ်ၸိူင်ႉၼၼ်။ ၼႆႉပဵၼ်ယႃႈသိပ်ႇဢသၢၵ်ႈလူင်ႁဝ်းယဝ်ႉၼႆႉ။ ဝၼ်းမိူဝ်ႈၼႆႉ ႁဝ်းႁေႃးပၼ်တြႃးတၵႃႇၶဝ် ဢၼ်တႄႉတႄႉၼႆႉ မီးသၢမ်ၶေႃႈ မီးလၢႆၶေႃႈ သၢမ်ၶေႃႈ ၵုင်ႇမုၼ်သႃႇသၼႃႇသၢမ်ပိူင် ဝႃႈႁိုဝ်ၵေႃႈ လီယဝ်ႉတူဝ်ႈၵႂႃႇယဝ်ႉၼႆႉ။ သႃႇထု သႃႇထု။